မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈထီႉ 3 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ လိၼ်ယွတ်ႇၼႆၶႃႈ။ လူတ်ႉၶိူင်ႈတူၵ်းၵႂႃႇၼႂ်းမၼ်းႁႅဝ်ၵေႃႈ မီးၵူၼ်းလူႉသဵင်ႈသၢႆၸႂ် ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈထီႉ 3 ပီ 2025 ယူႇတီႈႁွင်ႈၵၢၼ်ၶၢဝ်ႇတွၵ်ႇမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လိၼ်ယွတ်ႇလူမ်ႇလူင်းၵႂႃႇၼႆၶႃႈ။ လိၼ်ၼႆႉသမ်ႉ မၼ်းပဵၼ်တီႈသဵၼ်ႈတၢင်းၶႃႈၼေႃႈ၊ ပဵၼ်တီႈၼႂ်းဝဵင်းၵၢင်တူင်ႇ တၢင်းပွတ်းဝၼ်းဢွၵ်ႇၶွင်သူဝ်း ဝဵင်းလူင်သူဝ်း ၸိုင်ႈမိူင်းၵူဝ်းရီးယႃးၸၢၼ်းၼႆၶႃႈ။ ပိူင်ပဵၼ်မၼ်းၼႆႉတႄႉၵေႃႈ ပဵၼ်မိူဝ်ႈဝၼ်းထီႉ 24 လိူၼ်ထူၼ်ႈထီႉ 3 ပီ 2025 ၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆ 30 မိၼိတ်ႉၼႆၶႃႈ။ ႁဵတ်းႁႂ်ႈလူတ်ႉၶိူင်ႈၼႆႉ တူၵ်းလူင်းၵႂႃႇၼႂ်းလုၵ်းလိၼ်ၼၼ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆၵေႃႈ ၸွမ်းႁႃလူတ်ႉၶိူင်ႈဝႃႈ ၵူၼ်းႁေႃႈလူတ်ႉၶိူင်ႈဝႃႈ သင်ဝႃႈၸိူဝ်းၼႆႉၶႃႈ လႆႈၸႂ်ႉၶၢဝ်းယၢမ်းပဵၼ်လၢႆၸူဝ်ႈမူင်း ၵေႃႈဢမ်ႇႁူပ်ႉထူပ်းႁၼ်ၼႆဢေႃႈ။ ၽိူဝ်ႇဝႃႈထိုင်မႃးၵၢင်ၼႂ်ၸဝ်ႉဝၼ်းထီႉ 25 ၼၼ်ႉ ၸဝ်ႈၼႃႈတီႈၶဝ်ၼႆၵေႃႈ ႁူပ်ႉထူပ်းႁၼ်ၾူၼ်းလႄႈလူတ်ႉၶိူင်ႈမၼ်းၸၢႆးၶႃႈ။ ၽိူဝ်ႇဝႃႈၵၢင်လႃႈ မွၵ်ႈ 11 မူင်းၸိူဝ်းၼႆႉၼႆၵေႃႈ ၸင်ႇႁူပ်ႉထူပ်းႁၼ် ၽူႈၸၢႆးၵေႃႉၼၼ်ႉဢေႃႈ။ ၵူၺ်းၵႃႈဝႃႈ သဵင်ႈသၢႆၸႂ်ၵႂႃႇယဝ်ႉဝႃႈၼႆၶႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၶလိပ်ႉဝီႇတီႇဢူဝ်ႇၶႃႈၼေႃႈ ၶႃႈၼႆႉၵေႃႈလႆႈတူၺ်းယူႇၶႃႈၼႃႇ ၼႂ်းၶလိပ်ႉဝီႇတီႇဢူဝ်ႇၼၼ်ႉၼႆႉ သဵၼ်ႈတၢင်းၼႆႉ မၼ်းၵေႃႈပဵၼ်သဵၼ်ႈတၢင်းဝႆႉ ႁဵတ်းၸိူင်ႉၼႆၶႃႈ။ လူတ်ႉၵႃးၵေႃႈ ၵႂႃႇၵႂႃႇမႃးမႃး ၼင်ႇပုင်ႇမၢၼ်ႇ ၵူႈမိူဝ်ႈၵူႈဝၼ်းႁဵတ်းၼႆၶႃႈဢေႃႈ။ မိူဝ်ႈၽွင်းၼၼ်ႉၼႆႉၶႃႈၼႃႇ တေမီးၵႃးလမ်းၼိုင်ႈ လႄႈပဵၼ်ၵႃးဝႅၼ်ႇ ပဵၼ်ၵႃးဝႅၼ်ႇၶႃႈ လႄႈတင်းလူတ်ႉၶိူင်ႈၶႃႈၼေႃႈ ႁေႃႈၵႂႃႇၸွမ်းၵၼ်။ ၵႃးၼၼ်ႉမီးတၢင်းၼႃႈလူတ်ႉၶိူင်ႈဢိတ်းၵူၺ်းၼႃႇ။ ႁႅဝ်လႄႈၵႃးၼႆႉၵေႃႈ ႁေႃႈၵႂႃႇၼႆ မၼ်းႁူႉၼႆ မၼ်းဝႃႈ ႁေႃႈၵႂႃႇႁႄၵေႃႈ လိၼ်ၼႆႉမၼ်းယွတ်ႇလူင်းၵႂႃႇႁႄၼႆ ၵူႈၵေႃႉၼႃႇ ၵႃးၼႆႉၺႃးတေတူၵ်းလူင်းၵႂႃႇၼႂ်းလုၵ်းလိၼ်ၼၼ်ႉၼႃႇဝႃႈၼႃႇ။ ဢၼ်တႄႉမၼ်းၼႆႉ မၼ်းပေႃးပလၢတ်ႈတူၵ်းၵႂႃႇ မၼ်းတေလႆႈဝႃႈၸိူင်ႉႁိုဝ် မၢၵ်ႇလေႃႉတၢင်းၼႃႈမၼ်းၼႆႉသမ်ႉ မၼ်းယူႇဝႆႉၼိူဝ်လိၼ် တၢင်းၼႃႈၸိူင်ႉၼႆ ယဝ်ႉၵေႃႈ ဢၼ်ပႃႈလင်မၢၵ်ႇလေႃႉၼႃႈၼႆႉ လိၼ်ၼႆႉမၼ်းယွတ်ႇလူင်းၵႂႃႇဝႃႈ။ ၵူၺ်းၵႃႈဝႃႈ မၼ်းလႅပ်ႈတေမိူၼ်ၸိူင်ႉဝႃႈ ႁိူဝ်ႈၵႃးၼႆႉ မၼ်းပုင်ႈၵႂႃႇတၢင်းၼႃႈၼႆႁေလႄႈ မၼ်းၵေႃႈလွတ်ႈၵႂႃႇၶႃႈၼႃႇ။ လီဢၢမ်းတႄႉၶႃႈ ပိူၼ်ႈဝႃႈ ဢူၺ်း ၵုသူဝ်ႇၵၢမ်ႇလီတႄႉၼေႃႈ ၵႃးၼၼ်ႉႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼႆႉ လူတ်ႉၶိူင်ႈဢၼ်ႁေႃႈမႃးၸွမ်းတၢင်းလင်ၵႃးၼႆႉသမ်ႉ ႁေႃႈမႃးၼႆၵေႃႈ ပုမ်ႇၼႆၵေႃႈ တူၵ်းၵႂႃႇၼႂ်းလုၵ်းလုမ်ၼၼ်ႉ ဢဝ်လီလီႁဵတ်းၸိူင်ႉၼႆၶႃႈဢေႃႈ။ မၼ်းတေလႆႈဝႃႈၸိူင်ႉႁိုဝ် သဵၼ်ႈတၢင်းၵေႃႈလီၶႃႈ ၸိူင်ႉၼႆၶႃႈၼႃႇ။ ပိူၼ်ႈၵေႃႈတူၵ်းၸႂ်တႄႉတႄႉၶႃႈ ပိူင်ပဵၼ်ၸိူင်ႉၼင်ႇၼႆ ပိူင်ပဵၼ်ၼႂ်းပွၵ်ႈၵမ်းၼႆႉႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈလုၵ်းလိၼ်ယၢတ်ႇပဵၼ်လုၵ်းလုမ်လူင်ၵႂႃႇၸိူင်ႉၼႆၼႆႉ မၼ်းပဵၼ်ယွၼ်ႉပိူဝ်ႈသင်ၼႆ ပႆႇမီးၽႂ်လႂ်မႃးလၢတ်ႈ ပႆႇမီးၽူႈမီးပုၼ်ႈၽွၼ်းၵေႃႉလႂ်မႃးလၢတ်ႈၼႆၼၼ်ႉၼႃႇ။ ယဝ်ႉလႄႈ မိူဝ်ႈၽွင်း 10 ပီတီႈပူၼ်ႉမႃးၼႆႉၶႃႈၼႃႇ ၵေႃႈလႆႈႁူႉဝႃႈ တီႈၼႂ်းဝဵင်းသူဝ်းၼႆႉ ဝဵင်းလူင်သူဝ်းၼႆႉ မၼ်းၵေႃႈယၢမ်ႈမီးပိူင်ပဵၼ် လုၵ်းလိၼ်တီႈဢၼ်မၼ်းယွတ်ႇမၼ်းလူမ်ႇလူင်းၵႂႃႇၼႆႉ 223 ၵမ်းၸိူင်ႉၼႆဢေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၸိူင်ႉၼႆတႄႉၵေႃႈ ၵမ်ႈပႃႈၼမ်တႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ ၵၢၼ်ၸတ်းၵၢၼ်ၸဝ်ႈၼႃႈတီႈ မိူဝ်ႈၵေႃႇသၢင်ႈသဵၼ်ႈတၢင်းဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ ၵၢၼ်ႁဵတ်းတေႃႈၼမ်ႉ လွင်ႈဝၢင်းၽႅၼ်ၵၢၼ်တမ်းတဝ်ႈၼမ်ႉ ဢဝ်တဝ်ႈၼမ်ႉၸႂ်ႈ တေႃႈၼမ်ႉတႂ်ႈလိၼ်ၸိူင်ႉၼႆၼႆႉၶႃႈၼႃႇ ႁဵတ်းၼႆႁေၼႆၶႃႈ ႁဵတ်းလႄႈ တေႃႈၼမ်ႉတႂ်ႈလိၼ် မၼ်းမီးလွင်ႈၶွင်ႉၶမ်ႁိုဝ် ထိုင်တီႈႁဵတ်းႁႂ်ႈလိၼ်ယွတ်ႇလူင်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ပိူၼ်ႈၵေႃႈဝႃႈ မၼ်းပဵၼ်လွင်ႈၶွင်ႉၶမ် ၼႂ်းတွၼ်ႈၶွင်ၵၢၼ်ဝၢင်းၽႅၼ် မိူဝ်ႈၵေႃႇသၢင်ႈလႄႈ ၸိူဝ်းၼႆႉၼႆၶႃႈ။ ဢၼ်ပိူင်ပဵၼ်မိူဝ်ႈဝၼ်းထီႉ 24 ၵၢင်ၶမ်ႈၼၼ်ႉၵေႃႈ ႁဵတ်းၼႆၶႃႈ ပေႃးဝႃႈလိၼ်ၼႆႉမၼ်းယွတ်ႇ မၼ်းလူမ်ႇလူင်းၵႂႃႇ ယဝ်ႉၸႂ်ႈ ၼမ်ႉၼႆႉလႆဢွၵ်ႇမႃး လႆဢွၵ်ႇမႃး ႁဵတ်းၼႆ ပီႈၼွင်ႉႁဝ်း။ ၶေႃႈမုၼ်းၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ဢၼ်ၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ႁၼ်ၶၢဝ်ႇႁူဝ်ၼႆႉယဝ်ႉၵေႃႈ မၼ်းၵေႃႈလီၾၢင်ႉၶႃႈၼေႃႈ။ မၢင်ပွၵ်ႈၼႆႉ ၶပ်းလူတ်ႉၵႂႃႇၸွမ်းတႃႈၸွမ်းတၢင်း ၽႂ်ၵေႃႈဢမ်ႇထၢင်ႇၶႃႈၼေႃႈ ဝႃႈမၼ်းတေပဵၼ်လုၵ်းလိၼ်လူမ်ႇလူင်း ပေႃးထၢၼ်ႇၼႆႉၶႃႈၼႃႇ။ တၢင်းၵေႃႈ မၼ်းမိူၼ်ပဵၼ်တၢင်းလီၵူၺ်း ၸိူင်ႉၼႆၼၼ်ႉၼႃႇၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းၶႃႈၼႆႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်း လွင်ႈမီဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ မီၶူပ်းၵူၼ်းၼႆၶႃႈ ပီႈၼွင်ႉႁဝ်းၶႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်တီႈ ၵမ်းၶႃႈၼႃႇ ယွၼ်းၶၢဝ်းယၢမ်းဢိတ်းၼိုင်ႈၶႃႈ။ တေယွၼ်းမႃးဢၢၼ်ႇၼႄပၼ် ပီႈပီႈၼွင်ႉၼွင်ႉႁဝ်းၶႃႈ ၵဵဝ်ႇၵပ်းလူၺ်ႈလွင်ႈမီၼႆၶႃႈ။ လုၵ်ႈဢွၼ်ႇၵေႃႉၼိုင်ႈ ၺႃးမီၶူပ်း ထိုင်တီႈပေႃးလူႉသဵင်ႈသၢႆၸႂ် တီႈမိူင်းပွၵ်ႉ ဝႃႈၼႆ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈထီႉ 3 ပီ 2025 ၶႃႈၼေႃႈ လုၵ်ႈဢွၼ်ႇ ဢႃႇယုဢသၢၵ်ႈ 7 ၶူပ်ႇ ၺႃးမီၶူပ်း ထိုင်တီႈပေႃးလူႉသဵင်ႈသၢႆၸႂ် တီႈဝဵင်းမိူင်းပွၵ်ႉ ၼႃႈလိၼ်ၽွင်းငမ်းတပ်ႉသိုၵ်းဝႃႉ ဝႃႈၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 3 ပီ 2025 ၼၼ်ႉၶႃႈၼေႃႈ လုၵ်ႈဢွၼ်ႇၸၢႆးၵေႃႉၼိုင်ႈ ၵႂႃႇလဵင်ႉတၢင်းၵိၼ်မီ ဢၼ်မီးဝႆႉယူႇတီႈၼႂ်းၶွၵ်ႈသေ ၺႃးမီၸၼ်ၶူပ်းမိုဝ်း ပူတ်းၵႂႃႇ လႆႈႁူႉဝႃႈ မိုဝ်းလုၵ်ႈဢွၼ်ႇၸၢႆး ပုတ်းၵႂႃႇၽၢႆႇၶႂႃ တၢင်းၶွၼ် ႁဵတ်းၼႆၶႃႈဢေႃႈ။ လႆႈၵမ်းၼႆႉၼႆ ဢွၼ်ႇၸၢႆးၼၼ်ႉၵေႃႈ တၢင်းၽၢႆႇပေႃႈမႄႈပီႈၼွင်ႉၶႃႈၼေႃႈ လႆႈဢွၼ်ၵၼ် ၼႅတ်ႈဢဝ်တူဝ်လုၵ်ႈဢွၼ်ႇၸၢႆးၼၼ်ႉ ၵႂႃႇႁူင်းယႃယႃ ဝႃႈၼႆသေတႃႉၶႃႈၼေႃႈ ၵေႃႈလႆႈလူႉသဵင်ႈသၢႆၸႂ်ၵႂႃႇပႅတ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2022 ၼၼ်ႉၵေႃႈၼႆ ဢၼ်ပဵၼ် ဢူးၵူဝ်ႇၵူဝ်ႇဢွင်ႇ ဢၼ်ပဵၼ်ၸဝ်ႈၶွင် ၶဝ်ႁွင်ႉဝႃႈၸိူင်ႉ လွင်ႈပရႁိတၶႃႈၼေႃႈ ဢၼ်ၼၼ်ႉ ဝဵင်းတွင်ႇငူဝ်ႇ ၺႃးမီ ဢၼ်မၼ်းလဵင်ႉဝႆႉၼၼ်ႉ ၶူပ်းၶိုၼ်းလႄႈ လႆႈလူႉသဵင်ႈသၢႆၸႂ်ၵႂႃႇ ဝႃႈၼႆၶႃႈ။ ဢူးၵူဝ်ႇၵူဝ်ႇဢွင်ႇၼႆႉ လႆႈၶိုၼ်းသိုပ်ႇဢဝ်မီ 12 တူဝ် ဢၼ်တေဢၢင်ႈထုၵ်ႇၶၢႆၵိၼ်ၵႂႃႇ တၢင်းမိူင်းၶႄႇၼၼ်ႉ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈမီၼႆႉၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃး တီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး ဢွၵ်ႇဝႆႉ ဝႃႈၸိူင်ႉၼင်ႇၼႆၼႆႉၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၼႆၶႃႈၼေႃႈ ၵေႃႈၽိူမ်ႉထႅမ်မႃးလႆႈယူႇၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်း လႄႈ တၢင်းႁူႉတၢင်းႁၼ် ၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ယဝ်ႉၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၶၢဝ်းႁွၼ်ႉၶၢဝ်းမႆႈၼႆ မၢင်ပွၵ်ႈမၢင်လႂ်ၵေႃႈ မၼ်းတေၸၢင်ႈပဵၼ်ၾူၼ်တူၵ်းလူမ်းႁႅင်းၼႆၼေႃႈ။ ၵေႃႈႁႂ်ႈလႆႈသတိပႃး လွင်ႈဢွၵ်ႇတၢင်းဢွၵ်ႇတၢင်း ပႃးၸဵမ်လွင်ႈဢဝ်ၸွင်ႈ ဢဝ်မၢၵ်ႇႁူဝ်ၸိူဝ်းၼႆႉၵႂႃႇၸွမ်းၶႃႈၼေႃႈ ၵူဝ်ယၢမ်းၾူၼ်ၼႆၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။